ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ မႃးထႅင်ႈယဝ်ႉၶႃႈ သွၼ်ပၼ်လိၵ်ႈတႆးၶႃႈၼေႃႈ။ သွၼ်ပၼ်လၢႆၶႃႈ ဢၼ်ႁူႉၵေႃႈမီးတင်းၼမ်ၶႃႈၼေႃႈ ဢၼ်ပႆႇႁူႉၵေႃႈမီးတင်းၼမ်ၶႃႈ။ ယဝ်ႉၵေႃႈ ယႃႇပေလိုမ်းၵူတ်းသျႄးပၼ်ၵၼ်ၶႃႈၼေႃႈ။ ဢေႃႈၶႃႈ ၶေႃႈ 1 ၶႃႈၼေႃႈ။ ဢ ပၽႅတ်ႈ ယၵ်း ဢမ်ႇ၊ သ ႁွႆႈၼႃႈၽႅတ်ႈ သွၼ်၊ ဢမ်ႇသွၼ်။ ႁ တိုတ်းတၢင်ႇ ဝ ၽႅတ်ႈ ႁိုဝ်၊ ဢမ်ႇသွၼ်ႁိုဝ်။ လ ၵႆၶိုၼ်း ယၵ်းၸမ်ႈ လႆႈ၊ ဢမ်ႇသွၼ်ႁိုဝ်လႆႈ။ ၽ ႁွႆႈၼႃႈၽႅတ်ႈ ၸမ်ႈၼႃႈ ၽွၼ်း၊ ဢမ်ႇသွၼ်ႁိုဝ်လႆႈၽွၼ်း။ ၶေႃႈ 2 ဢ မ ၽႅတ်ႈ ယၵ်း ဢမ်ႇ၊ ၼ ႁွႆႈၼႃႈၽႅတ်ႈ ၸမ်ႈၼႃႈ ၼွၼ်း၊ ဢမ်ႇၼွၼ်း။ ႁ တိုတ်းတၢင်ႇ ဝ ၽႅတ်ႈ ႁိုဝ်၊ ဢမ်ႇၼွၼ်းႁိုဝ်။ တ ႁွႆႈၼႃႈၽႅတ်ႈ ၸမ်ႈတႂ်ႈ တွၼ်ႉ၊ ဢမ်ႇၼွၼ်းႁိုဝ်တွၼ်ႉ။ ဢ တိုတ်းၼႃႈၽႅတ်ႈ ဢုၼ်၊ ဢမ်ႇၼွၼ်းႁိုဝ်တွၼ်ႉဢုၼ်။ ၶေႃႈ 3 သ တိုတ်းၼႃႈၽႅတ်ႈ ယၵ်း သုၼ်ႇ၊ လ တၢင်ႇၵႃႈၵႅၼ်း လီ၊ သုၼ်ႇလီ။ ယ ႁွႆႈၼႃႈၽႅတ်ႈ ၸမ်ႈတႂ်ႈ ယွၼ်ႉ၊ သုၼ်ႇလီယွၼ်ႉ။ ပ တိုတ်းသွင်တၢင်ႇ ဝ ၽႅတ်ႈ ယၵ်းၸမ်ႈ ပိူဝ်ႈ၊ သုၼ်ႇလီယွၼ်ႉပိူဝ်ႈ။ ၵ ၵႆၶိုၼ်း ၸမ်ႈတႂ်ႈ ၵႆႉ၊ သုၼ်ႇလီယွၼ်ႉပိူဝ်ႈၵႆႉ။ ၶေႃႈ 4 ဢေ သႂ်ႇ ၶ ယၵ်းၸမ်ႈ ၶေႃး၊ ပ ႁွႆႈၼႃႈၽႅတ်ႈ ယၵ်းၸမ်ႈ ပွၼ်ႈ၊ ၶေႃးပွၼ်ႈ။ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ ၶေႃးပွၼ်ႈဝႆႉ။ ၸ ဢေတၢင်ႇ မ ၽႅတ်ႈ ၸဵမ်၊ ၶေႃးပွၼ်ႈဝႆႉၸဵမ်။ ၵ ႁွႆႈၼႃႈၽႅတ်ႈ ယၵ်း ၵွၼ်ႇ၊ ၶေႃးပွၼ်ႈဝႆႉၸဵမ်ၵွၼ်ႇ။ ဢမ်ႇသွၼ်ႁိုဝ်လႆႈၽွၼ်း၊ ဢမ်ႇၼွၼ်းႁိုဝ်တွၼ်ႉဢုၼ်၊ သုၼ်ႇလီယွၼ်ႉပိူဝ်ႈၵႆႉ၊ ၶေႃးပွၼ်ႈဝႆႉၸဵမ်ၵွၼ်ႇ။ ဢေႃႈၶႃႈ ၶေႃႈ 1 ၼိုင်ႈၵမ်းၶႃႈၼေႃႈ။ ဢ မ ၽႅတ်ႈ ယၵ်း ဢမ်ႇ၊ သ ႁွႆႈၼႃႈၽႅတ်ႈ သွၼ်၊ ဢမ်ႇသွၼ်။ ႁ တိုတ်းတၢင်ႇ ဝ ၽႅတ်ႈ ႁိုဝ်၊ ဢမ်ႇသွၼ်ႁိုဝ်။ လ ၵႆၶိုၼ်း ယၵ်းၸမ်ႈ လႆႈ၊ ဢမ်ႇသွၼ်ႁိုဝ်လႆႈ။ ၽ ႁွႆႈၼႃႈၽႅတ်ႈ ၸမ်ႈၼႃႈ ၽွၼ်း၊ ဢမ်ႇသွၼ်ႁိုဝ်လႆႈၽွၼ်း။ ၶေႃႈ 2 ဢ မ ၽႅတ်ႈ ယၵ်း ဢမ်ႇ၊ ၼ ႁွႆႈၼႃႈၽႅတ်ႈ ၸမ်ႈၼႃႈ ၼွၼ်း၊ ဢမ်ႇၼွၼ်း။ ႁ တိုတ်းတၢင်ႇ ဝ ၽႅတ်ႈ ႁိုဝ်၊ ဢမ်ႇၼွၼ်းႁိုဝ်။ တ ႁွႆႈၼႃႈၽႅတ်ႈ ၸမ်ႈတႂ်ႈ တွၼ်ႉ၊ ဢမ်ႇၼွၼ်းႁိုဝ်လႆႈ ဢမ်ႇၼွၼ်းႁိုဝ်တွၼ်ႉ။ ဢ တိုတ်းၼႃႈၽႅတ်ႈ ဢုၼ်၊ ဢမ်ႇၼွၼ်းႁိုဝ်တွၼ်ႉဢုၼ်။ ၶေႃႈ 3 သ တိုတ်းၼႃႈၽႅတ်ႈ ယၵ်း သုၼ်ႇ၊ လ တၢင်ႇၵႃႈၵႅၼ်း လီ၊ သုၼ်ႇလီ။ ယ ႁွႆႈၼႃႈၽႅတ်ႈ ၸမ်ႈတႂ်ႈ ယွၼ်ႉ၊ သုၼ်ႇလီယွၼ်ႉ။ ပ တိုတ်းသွင်တၢင်ႇ ဝ ၽႅတ်ႈ ယၵ်းၸမ်ႈ ပိူဝ်ႈ၊ သုၼ်ႇလီယွၼ်ႉပိူဝ်ႈ။ ၵ ၵႆၶိုၼ်း ၸမ်ႈတႂ်ႈ ၵႆႉ၊ သုၼ်ႇလီယွၼ်ႉပိူဝ်ႈၵႆႉ။ ၶေႃႈ 4 ဢေ သႂ်ႇ ၶ ယၵ်းၸမ်ႈ ၶေႃး၊ ပ ႁွႆႈၼႃႈၽႅတ်ႈ ယၵ်းၸမ်ႈ ပွၼ်ႈ၊ ၶေႃးပွၼ်ႈ။ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ ၶေႃးပွၼ်ႈဝႆႉ။ ၸ ဢေတၢင်ႇ မ ၽႅတ်ႈ ၸဵမ်၊ ၶေႃးပွၼ်ႈဝႆႉၸဵမ်။ ၵ ႁွႆႈၼႃႈၽႅတ်ႈ ယၵ်း ၵွၼ်ႇ၊ ၶေႃးပွၼ်ႈဝႆႉၸဵမ်ၵွၼ်ႇ။ ၶေႃႈ 1 ၼိုင်ႈၵမ်းၶႃႈၼေႃႈ။ ဢမ်ႇသွၼ်ႁိုဝ်လႆႈၽွၼ်း၊ ဢမ်ႇၼွၼ်းႁိုဝ်တွၼ်ႉဢုၼ်၊ သုၼ်ႇလီယွၼ်ႉပိူဝ်ႈၵႆႉ၊ ၶေႃးပွၼ်ႈဝႆႉၸဵမ်ၵွၼ်ႇ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢၼ်မေႃၵေႃႈ မီးတင်းၼမ်ၶႃႈ၊ ဢၼ်ပႆႇမေႃၵေႃႈ မီးတင်းၼမ်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈ မီးသဵင်လူတ်ႉသဵင်ၵႃးၶႃႈၼေႃႈ ဝၢင်းၶွင်ႈပၼ်ၼႆၶႃႈၼေႃႈ ဝႃႈယူႇၸမ်တၢင်းလႂ်ၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၶႃႈၼေႃႈ။ တင်းပီႈၼွင်ႉၶႄႇ ပီႈၼွင်ႉတႆး ပီႈၼွင်ႉမိူင်းမၢၼ်ႈ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။